ၽႅၼ်ႇလိၼ်ဝႆ ပွၵ်ႈၼၼ်ႉၼႆႉ မၢင်မဵဝ်းမဵဝ်းၵေႃႈ လႆႈဝူၼ်ႉလၢႆလွင်ႈလၢႆတၢင်းၼေႃႈ။ ႁဵတ်းသင်လႃႇဢေႈၼႆ။ ၼႂ်းမိူင်းမၢၼ်ႈၼႆႉ မၼ်းပဵၼ်ႁွႆးယႅၵ်ႈၽႅၼ်ႇလိၼ်ၼႆဝႃႈ။ မိူင်းမၢၼ်ႈၼႆႉ တေလူႉတၢႆၼမ် ဝႃႈၸဝ်ႈသၢင်ႇႁႃႉ ၵျွင်းႁႃႉ ၵွင်းမူးႁႃႉၼႆ။ ဢၼ်ၼႆႉပဵၼ်ၼိၵ်ႈၼၢမ်ႇဢၼ်ၼိုင်ႈ။ ၵေႃႈဝႃႈ မိၼ်းဢွင်ႇလၢႆႇၼႆႉ မၼ်းဢဝ်မၢၵ်ႇမႃးပွႆႇမိူင်းတႆးတူၺ်းလူး၊ မႃးပွႆႇၼွင်ၶဵဝ် သီႇပေႃႉ ၵျွၵ်ႉမႄး လႃႈသဵဝ်ႈ ၸိူဝ်းၼႆႉ ၵူၼ်းမိူင်းႁဝ်းလႆႈလူႉတၢႆၼမ်။ ၸိူဝ်းၼႆႉၵေႃႈမီးပႃး။ ၵူၼ်းၼၼ်ႉၼႆႉ ဢမ်ႇၵဵဝ်ႇ ဢမ်ႇၶွင်ႉ ဢမ်ႇၸႂ်ႈၼႆ ယႃႇပေဝႃႈၶႃႈၼႃႇ၊ မၼ်းမီးၼႃႇ။ လၢႆလၢႆလွင်ႈ လၢႆလၢႆတၢင်း။ ၼမ်ႉမိၵ်ႈမၢၼ်ႈၵေႃႈ ပဵၼ်မဵဝ်းၼိုင်ႈ။ ၼမ်ႉမိၵ်ႈမၢၼ်ႈ တီႈၶဝ်ႁဵတ်းဢမ်ႇလီၼႆႉၵေႃႈ ပဵၼ်မဵဝ်းၼိုင်ႈ။ ၵွင်းမူး ၸဵတ်းတၵွင်ႇၼၼ်ႉၵေႃႈ ၵူၼ်ႇလူင်းမႃး။ ၼႆႉပဵၼ်လွၵ်းလၢႆးဢၼ်ဝႃႈ ၼႃႈမဵဝ်းၵဵဝ်ႇၵိင်းမၢၼ်ႈ ၵေႃႈ ႁဵတ်းဢမ်ႇလီ ႁဵတ်းမိူၵ်ႈႁဵတ်းလိူင်ႈမႃး ပီယၢဝ်းၶၢဝ်းႁိုင်ဢၼ်ၼႃႇ မိၼ်းဢွင်ႇလၢႆႇၼႆႉ မၼ်းၶႂ်ႈၼႄၼႃႈမိၵ်ႈၶွင်မၼ်း မႃးႁဵတ်းႁႂ်ႈမိူင်းမၢၼ်ႈလႆႈလူႉယႂ်ႇသုမ်းၼမ် လႆႈၵွႆၸွမ်းတႃးၵူၼ်းဝၢၼ်ႈၵူၼ်းမိူင်း။ ၵွပ်ႈပိူဝ်ႈဝႃႈ ၶဝ်ၼႆႉ ၵႆႉဢဝ်မၢၵ်ႇလႄႈ မိူဝ်ႈၵူႈပွၵ်ႈၼႆႉ ၶဝ်ၵေႃႈတိုၵ်ႉဢဝ်မၢၵ်ႇမႃးပွႆႇမိူင်းတႆး ၵႃႈပၢၼ်တေႃႈလဵဝ်ၼႆႉ ၶဝ်တိုၵ်ႉႁဵတ်းဢဝ်တူၺ်း မိူၼ်ၶဝ်တိုၵ်ႉပေႃႈလွၵ်းၼွင်ၶဵဝ်ၸိူဝ်းၼႆႉ ၶဝ်ဢဝ်မၢၵ်ႇလႄႈမႃးယုပ်ႈသႂ်ႇ ယုပ်ႈသႂ်ႇ။ ဢၼ်ၼႆႉပဵၼ်ႁဵတ်းႁႂ်ႈၶိုၼ်း ဢၼ်ၼႆႉ ၽႃႈလိၼ်ႁဵတ်းႁႂ်ႈၶိုၼ်း။ ဢမ်ႇဝႃႈ မၼ်းၵဵဝ်ႇဢၢႆႈမႆႈ ဝေႇလႃးၼႆႉ မၼ်းပဵၼ်ၽေးသၽႃႇဝလူး ဢၼ်ဝႃႈၼၼ်ႉ။ သၽႃႇဝၼႆႉ မၼ်းၵေႃႈၸႂ်ႈ ၵူၺ်းၵႃႈဝႃႈ လွင်ႈဢၼ်မၼ်းလိူၵ်ႈတီႈၵိူတ်ႇမၼ်းၵေႃႈ မီးထႅင်ႈၶႃႈၼႃႇ။ မၼ်းၵေႃႈလိူၵ်ႈတီႈၵိူတ်ႇမၼ်း။ ၵူၼ်းၼုမ်ႇၵူၼ်းမိူင်းတႄႉ ၼၢဝ် ၵူၺ်းၵႃႈမၼ်းႁဵတ်းႁႂ်ႈ ၼႃႈမိၵ်ႈဢၼ်ဢမ်ႇလီမၼ်းပေႃႇၶိုၼ်ႈမႃး။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းၵဵဝ်ႇၵၼ်မူတ်းၶႃႈ။ ပေႃးဝႃႈႁဵတ်းဢမ်ႇလီၼႆၼႃႇ မၼ်းၵေႃႈတေႁဵတ်းႁႂ်ႈမၼ်းၵေႃႇပေႃႇၶိုၼ်ႈမႃး ဢၼ်ဢမ်ႇလၢႆထၢင်ႇ ဢၼ်ဢမ်ႇလၢႆလီပဵၼ် ဢၼ်ဢမ်ႇတၢၼ်ႇလီၵိူတ်ႇ မၼ်းၵေႃႈၵိူတ်ႇ။ သမ်ႉထႅင်ႈလွင်ႈၼိုင်ႈဝႃႈ ၶိၼ်းမိၼ်းဢွင်ႇလၢႆႇၼႆႉ လႆႈႁဵတ်းၼိဝ်းၶလီးယႃးၼေႃႈ ၼၼ်ႉၼႆႉ။ မၼ်းၼႆႉၵေႃႈ ႁွင်ႉရတ်ႉသျႃး လႆႈမႃးႁဵတ်းၶူင်းၵၢၼ်ၼိဝ်းၶလီးယႃးၼေႃႈ ၼႂ်းမိူင်းမၢၼ်ႈၼၼ်ႉၼႃႇ။ မၼ်းႁဵတ်းၸိူင်ႉၼႆ တမ်ႈႁူႉ။ ဢၼ်ၼႆႉၵေႃႈ ပဵၼ်ၼႃႈမိၵ်ႈ တီႈဢၼ်ပေႃးလီတူၼ်ႈတႃႇၵူၼ်းမိူင်းႁဝ်း။ မိူင်းတႆးႁဝ်းၼႆႉ ၶႃႈမွၵ်ႇသိုဝ်ႈသိုဝ်ႈၼႃႇ ထႅင်ႈ 10 ပီ 20 ပီၵေႃႈ ပႆႇၶိုၼ်ႈယႂ်ႇလႆႈ။ မၼ်းတိုၵ်ႉတေမီးၸုမ်းယိပ်းၵွင်ႈၵၢင်ႇၼမ် ၼမ်ၶိုၼ်ႈ ၼမ်ၶိုၼ်ႈတႄႉ။ ၵေႃႈလႆႈ ၽႂ်ၵေႃႈဢမ်ႇယုမ်ႇၸႂ်ၽႂ်၊ ၽႂ်ၵေႃႈၶႂ်ႈလႆႈၼႃႈတီႈ၊ ၽႂ်ၵေႃႈၶႂ်ႈလႆႈဢုပ်ႉပိူင်ႇၽႅၼ်ႇလိၼ်ၽႂ်မၼ်း၊ ၽႂ်ၵေႃႈၶႂ်ႈမီးယၢင်ႇၶေႃ မိူင်းၶေႃ ၸၢဝ်းၶိူဝ်းၽႂ် ၸၢဝ်းၶိူဝ်းမၼ်း။ ၵွပ်ႈပိူဝ်ႈ ၵူၼ်းတီႈယူႇၼႂ်းမိူင်းတႆးၼႆႉ ပဵၼ်ၼိုင်ႈၵေႃႈယဝ်ႉဝႃႈ တိုၼ်းတေတုၵ်ႉၶထႅင်ႈ ပီယၢဝ်းၶၢဝ်းႁိုင်ၶႃႈ။ ၶႃႈလႆႈမွၵ်ႇဝႆႉသိုဝ်ႈသိုဝ်ႈၼႃႇ တဵၼ်းၶႃႈတူၺ်း ပီႈတၢင်ႇၵလႃးဝႆႉၼၼ်ႉလႄႈ တိုၼ်းၽိတ်း။ မၼ်းတိုၼ်းတေႁဵတ်းၼႆလႄႈ မၼ်းတိုၼ်းတေသုၵ်ႉသၵ်ႉလႄႈ ၵူၼ်းမိူင်းတႆးၼႆႉ ဢၼ်ၼႆႉယူႇတၢင်းမိူင်းႁဝ်းၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သင်ဝႃႈမီးတိုဝ်ႉတၢင်းလီၵေႃႈ ဢမ်ႇၸႂ်ႈၶႃႈ သူးတွင်းမွင်းၶႃႈ ပီႈၼွင်ႉဢွၼ်ၵၼ်ပၢႆႈယူႇၼႃႇ။ ဝူၼ်ႉဢဝ်ၽႂ်မၼ်း ႁဵတ်းတႅပ်းတတ်းသဵၼ်ႈၸႂ်ႁင်းၽႂ်မၼ်း မိူဝ်ႈႁဝ်းတေၵတ်းယဵၼ်ၼႆလႄႈ ၶႃႈပႆႇႁၼ်တၢင်းမၼ်းဢိတ်း ဝၼ်းမိူဝ်ႈၼႆႉ။ မႃးၽေးသၽႃႇဝႁႃႉ ၽေးပၢင်တိုၵ်းႁႃႉၼႆ မၼ်းပႆႇယဵၼ်ငၢႆႈငၢႆႈၶႃႈ။ ၵွပ်ႈပိူဝ်ႈၸုမ်းလုၵ်ႉၽိုၼ်ႉမၼ်းၼမ် ၵူႈမီးၵွင်ႈၵၢင်ႇၵေႃႈၼမ် ၸၢဝ်းၶိူဝ်းၵေႃႈၼမ်။ ၵမ်းၼႆႉ ၸၢဝ်းၶိူဝ်းၵေႃႈၼႃႇ ပီႈသမ်ႉမႃး မၢၼ်ႈၵေႃႈ မၼ်းၵေႃႈ မၼ်းယွမ်းပၼ်ငၢႆႈငၢႆႈ။ ၵမ်းၼႆႉ ၸၢဝ်းၶိူဝ်းၵေႃႈၼႃႇ ၶိုၼ်းႁိမ်မၼ်းၶိုၼ်း ဝၼ်းမိူဝ်ႈၼႆႉ တိုၵ်ႉပႆႇပေႃးၵႅမ်ႁႃ လိူမ်ႈတူၼ်ႈ တိုၵ်ႉႁႃတေၸႃႉငၢႆႈ ထႅင်ႈဢိတ်းမႃး တေၼႃႇၸိူင်ႉၼႆ ၵေႃႈပိူဝ်ႈၽၢၵ်ႇထိုင်ပီႈၼွင်ႉတႆးၶႃႈ။ မႂ်ႇသုင်ၶႃႈ။